ထုင်းၸၢမ် ပုတ်ႉထၽႃႇသႃႇႁဝ်း ၸိူဝ်းယဵၼ်ငႄႈၼေႃႈ ၵူႈၵေႃႉၵူႈၵူၼ်း ၼႂ်းတွင်ႉထွမ်ႇၵၼ်သဵင်ႈ လုင်းၽွင်း တေႃႈလဵဝ်ၼႆႉ ႁဝ်းၵျၢမ်ႇတႄႉ ၶႂ်ႈၽွႆႈပၼ်ၼႆၼႃႇ။ သင်ဝႃႈ ပေႃးထိုင်လိူၼ်ၵဝ်ႈ ၶဝ်ဝႃႈ ၼႆၵေႃႈ ၽွမ်ႉၵၼ်ၸႃႇၵပႃႇရမီႇ လီထူၼ်ႈသုတ်းသၼ်ႇ ၶႂ်ႈဢဝ်ဝႃႈ ၸဵမ်ၵူႈႁိူၼ်းၵူႈယေး မဝ်ႇယၢၼ်တႃႇ။ ၼႆၵေႃႈ တူၺ်းလူ ၽူႈသိၼ်ၼၢႆးသိၼ်ၶဝ်ၸဝ်ႈဝႃႈ ၼႆၵေႃႈ ဢမ်ႇငၢႆႈငၢႆႈ ၼင်ႇၵဝ်ႇ ၸင်ႇႁူႉၸၵ်းလွင်ႈ ၼိၵ်ႉၸ တုၵ်ႉၶ ဢၼတ်ႉတႃႇဝႃႈ သၢမ်ၶႃၼႆႉ ၶမ်ၸဝ်ႈပဵၼ်ၸဝ်ႈၵျၢင်ႉယူႇတႃႇသေႇ ၶွင်ၽူႈယွၼ်းပူၼ်ႉယၢၼ် တီႈၼႂ်းယုၵ်ႉၼႂ်းၼမ်ႉသွင်ပႃး ၶဝ်ၸဝ်ႈၼႆႉၵေႃႈ ဢၼ်ၽွမ်ႉၵၼ် ၵူႈႁိူၼ်းၵူႈယေး မဝ်ႇပၼ်ႁႂ်ႈမၼ်းလုတ်ႈလွႆးယၢၼ်ၼွင်ၼႃႇ။ သင်ဝႃႈ ထုင်းၸၢမ် ပုတ်ႉထၽႃႇသႃႇ ၼႆႉမၼ်းၼႃႇ ၵႅၼ်ႇမီးဝႆႉလၢႆဢၼ်ၼႃႇ တီႈၶႂ်ႈဢဝ်ထိုင် မိူဝ်ႈၶၢဝ်းၶႃႈလိူၼ် 10 ၼႆႉၵေႃႈ ၽႂ်ယၢၵ်ႇၶျေႃး ယွၼ်းဢွၼ်ႇဝႃႈၼေႃႈ ယဵပ်ႇသူၼ်ပၢၼ် မိုဝ်းမိုၼ်းၸိုၼ်ႈ သုၼ်ႇၵွၼ်ႇ တီႈၽွမ်ႉၵၼ်ယိပ်း ၶိူဝ်းပုတ်ႉထၽႃႇသႃႇ သႃႇသၼႃႇ တူၼ်ႈမျၢတ်ႈ ၽြႃးယႃႇပေႁႂ်ႈမၼ်းႁၢႆၼႆၼေႃႈ။ သင်ဝႃႈ ပေႃးထိုင်လိူၼ် 10 မႃးၵေႃႈ မီးၸဵမ်ပွႆးမႁႃႇတုၵ်ႉဝႃႈ ဢူဝ်း ၵူႈၵေႃႉၵူႈၵူၼ်းၶႃႈ ၵူႈၵေႃႉၵူႈၵူၼ်းၶႃႈ ဝႃႈၼေႃႈ ဢမ်ႇလႆႈယူႇလၢပ်ႈသဝ်းလၢႆၼေႃႈ ဢၼ်ၽိတ်းပၢင်းၵေႃႉၼေႃႈ ယႃႇႁၼ်သင်ႇၶႃႇတေႃႇ ၶမ်းၸဝ်ႈၽႅဝ်ႁိူၼ်း ၸင်ႇၵွႆႈၽွမ်ႉၵၼ် ၸႃႇၵပႃႇရမီႇဝႃႈ ၶဝ်ႈဝႃႈသွမ်းၵူႈၸိူဝ်ႉၵူႈသမ်ႇ ၼမ်ၼႅၼ်ႈၸီႇၸႅၼ်ႇဝႆႉၵူႈလွင်ႈဝႃႈ ယင်းဝၼ်းႁိူဝ်ႈငိူဝ်ႈသိူၼ်းပိူၼ်ႈ ဢွၼ်ၽွမ်ႉၵၼ်ထပ်းတၢၼ်း သၢင်ႈတၢင်းလူႇလပ်းဝၢႆးမွင်ၼႆၼႃႇ။ သင်ဝႃႈ ပေႃးဢၼ်လိူၼ် 10 ပူၼ်ႉၵႂႃႇ တႃႇလိူၼ် 11 ၼႃႇ ၸဝ်ႈသူၶဝ်ႈမႃးထွင်ႇယဝ်ႉ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈပွႆႇၵႃႈၼွၵ်ႈၵႃႈတူဝ် မၵ်းမိူဝ်ႈမိူင်း ၸင်ႇၵွႆႈၽွမ်ႉၵၼ်ႁဵတ်းပဵၼ်ၶဵင်ႇတၢင်ႇပုတ်ႈဝႃႈ လွမ်တႆးတဵၼ်း ၵူႈႁိူၼ်းၵူႈယေး ၵႅၼ်ႇသႂ်ပိူင် တူၺ်းလူး တူၺ်းလူး ပုတ်ႉထၽႃႇသႃႇ သႃႇသၼႃႇ ၽႂ်ၵေႃႈယင်းပၼ် ႁႂ်ႈမၼ်းဝွတ်ႈဝၢႆးႁၢႆလွင်ႈၼႃႇ။ သင်ဝႃႈ ပေႃးထိုင်ဝၼ်းၵၢတ်ႇမႃးၵေႃႈ ၸင်ႇၵွႆႈဢွၼ်ၵၼ် တိၼ်ပႆလွႆးလွႆးလႄႈ မိူဝ်ႈၵႂႃႇႁႃသိုဝ်ႉႁႃၶၢႆ ၶႂ်ႈဢဝ်ဝႃႈ ၶိူဝ်းလွင်ႈတၢင်းလူႇသႃႇယဝ်ႉ။ ၸင်ႇၵွႆႈၵႂႃႇသိုဝ်ႉၸဵမ်ၽယွင်းတႅင်ဝႃႈ ၸေႈၽိူၵ်ႇ ၸေႈလိူင် ၸေႈၶဵဝ် ၵူႈၸိူဝ်ႉၵူႈမဵဝ်းၵႅၼ်ႇဝႃႈ ဢၼ်ၼႆႉသေၵေႃႈ ၵိုတ်းယူႇလီလႆႈဢဝ်လေႃး မႃးၵူၼ်းဢေႃႈ တၢင်ႇၶဵင်ႇတၢင်ႇသွမ်း ၸဝ်ႈႁဝ်းပၼ်ၼႆၼႃႇ။ သင်ဝႃႈ တႆးၸဵမ်ၽႆးသွမ်ႇသွမ်ႇ ၶဵဝ်ၶဵဝ်လႅင်လႅင် လိူင်လိူင် ပေႃးၸေးၶႂ်ႈဢဝ် ၵႅၼ်ႇလီမုင်ႈတူၺ်းႁၼ်ၼေႃႈ။ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈႁဝ်း ၵႅၼ်ႇလီယွင်ႈလီဢၢမ်း ၼႆႉၵေႃႈ ၽွမ်ႉၵၼ်ႁဵတ်းပဵၼ်ပွႆး ၸွတ်ႇဢွၵ်ႇဝႃႈ ၶႃႈမိူဝ်ႈလဵဝ်ၼႆႉသေၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ လိူၼ်ၼိုင်ႈပူၼ်ႉၵႂႃႇ ဢတႃႇလိူၼ်ၼိုင်ႈ ၸိုင်သမ်ႉမႃးသိုပ်ႇသေလႄႈ ၵပ်းမႃးတၢမ်း ဢမ်ႇတႄႉၼေႃႈ ၸိူဝ်ႉၶိူဝ်းပုတ်ႉထၽႃႇသႃႇ သႃႇသၼႃႇႁဝ်း ပႄႉမီးၼမ်ဝၼ်းၼႆႉၼေႃႈ။ သင်ဝႃႈ ပႂ်ႉထွမ်ႇၵွၼ်ႇ ၺႃႇတိပီႈၼွင်ႉ တင်းသဵင်ႈလႅင်ၵႃႇ ပသၢတ်ႈတႃႇဢုပ်ႇ ၶႂ်ႈယင်းပၼ်မၼ်းၶမ်ယဝ်ႉ ၶၢဝ်းမိူင်း ႁူႉလၢတ်ႈထွႆၽႄၼႄတင်း ၸင်ႇဝႃႈ ပေႃးထိုင်လိူၼ်ၵထိင်ႇ လိူၼ် 12 မႃးၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၶုၼ်ဢီႇၽူမ်ၵူပ်းၼၢင်း ဢၼ်ၼႆႉသေၵေႃႈ တူၺ်းလူပွႆးလူ သၢင်ႇၵၢၼ်းၸဝ်ႈႁဝ်းၶဝ်ၼႆႉၼႃႇ။ သင်ဝႃႈၼႆ ၵူၼ်းလဵၵ်ႉယႂ်ႇမႂ်ႇၵဝ်ႇထဝ်ႈၼုမ်ႇဝႃႈ ယုမ်ႇၵၢမ်ႇၶၢမ်ႇဢဝ် ပိတ်ႉၸီႇလေႃးၵီႇၸီႇၸႅၼ်ႇ ႁဵတ်းပဵၼ်တႃႇၼတႃႇတပၢင်ႇ ၵူႈလွင်ႈဢမ်ႇပွႆႇပၼ်မၼ်းမဝ်ၶႂ်ႈဢဝ် ဢွၼ်ၽွမ်ႉၵၼ်ထပ်းတၢၼ်းယၢၼ် သင်ႇၶႃႇတေႃႇၶမ်းၸဝ်ႈလၢႆပႃး။ ၼႆႉတႄႉ ၸွမ်းၼင်ႇပုတ်ႉထၽႃႇသႃႇ သႃႇသၼႃႇႁဝ်းၶႃႈၼႆႉ ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇဝႃႈ ပေႃးဝႃႈထိုင်မိူဝ်ႈၶၢဝ်းၶိင်ႇလိူၼ်ၸဝ်ႈ တူၵ်းပွင်ႇၽႅဝ်မႃး ၶၢဝ်းဢၼ်လိူၼ် 12 ၼႆႉတႄႉ ၵူႈဢိူင်ႇဢိူင်ႇ ၵူႈမိူင်းမိူင်း ၵူႈတီႈတီႈ ယင်းၽွမ်ႉၵၼ်ၵျၢမ်ႇ ၶိုင်ဝူၼ်ႉၸဵၼ်ႇၸႃး ဢၼ်ၼႂ်းမိူင်းတႆးႁဝ်းသၢင်ႈသဝ်းၵေႃႈ ၸွင်ႇတေႁဵတ်းလွင်ႈပွႆးၸဝ်ႈၶူးမေႃႈၼႆၼႃႇ။ သင်ဝႃႈထွမ်ႇၵွၼ်ႇ ၺႃႇတိပီႈၼွင်ႉ တင်းသဵင်ႈတင်းၵေႃႉၼေႃႈ ပေႃးထိုင်လိူၼ်ၵထိင်ႇၼႆ ၵူႈတီႈတီႈ ၸင်ႇၽွမ်ႉၵၼ် ႁဵတ်းပဵၼ်ပွႆးဢွၼ်ႇယုၵ်ႉယေႃး ၸဝ်ႈၶူးမေႃႈၼႃႇ ဢေႃႈ ၸဝ်ႈလီမုင်ႈတူၺ်းၵေႃႉၼေႃႈ ၵူႈတီႈၵူႈတၢင်းမႂ်ႇသႂ်။ သင်ဝႃႈတူၺ်းလူ ၵူႈမေႃႁေႃးလိၵ်ႈႁေႃးထမ်း တြႃးတေႃႇၽြႃးပဵၼ်ၸဝ်ႈ ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇ ၼင်ႇႁိုဝ်သဵင်ဢွၼ်ႇတေသမ်ႉထုၵ်ႇမႅၼ်ႈဝႃႈ ႁူပီႈၼွင်ႉတင်းသဵင်ႈ ယင်းပွႆႇသဵင်ႁွင်ႉလၢႆၵမ်း ထမ်းတြႃးၸဝ်ႈႁေႃးထၢၼ်ႈ ပေႃးၸွတ်ႇသဵင်ၼၼ်ႉပၼ်ဢွၼ်ႇၼႆၼႃႇ။ သင်ဝႃႈၼႆ ပႆၵႃႈတီႈၶႃႈ ထွမ်ႇၵွၼ်ႇၼေႃႈ ယႃႇႁႂ်ႈမၼ်းသၼ်ႇသိၼ်သူၼ် ဢၼ်ၼႆႉၶႅၼ်းလႄႈ တေႃႇၸိုင်ႁႂ်ႈမၼ်းထၢၼ်ႈပေႃးပွင်ႇႁူတႆး။ ၸင်ႇၵွႆႈၽွမ်ႉၵၼ်ႁဵတ်းလူဝႃႈ ပွႆးၸဝ်ႈပဵၼ်ၸဝ်ႈ ဢမ်ႇၵႃးႁူမ်ႈပႃးပွႆႇ ပၼ်ထႅင်ႈႁူင်းၽႆး မိၼ်ၶိုၼ်ႈမိူဝ်းႁွတ်ႈၸွမ်ၽႃႉ မွၵ်ႇမၢႆသၢႆၼမ်ႉၼၢႆးၵေႃႈ ႁၢႆလူင်ပိုၼ်းၼႆၼႃႇ။ သင်ဝႃႈလႅင်ၵႃႈၽႃႈတွႆႇ ပွႆႇတမ်းဝႆႉၵၼ်ဢၢႆႈ ၵွၼ်ႇၵႃႈ ၵွပ်ႈပိူဝ်ႈသဵင်ၶဝ်ၵႅၼ်ႇၵွႆဢိုၼ်ႇၼေႃႈ ၵွပ်ႈပိူဝ်ႈဢမ်ႇလႆႈႁေႃးၽိုၼ်ၼေႃႈ ပဵၼ်ၸိူင်ႉႁိုဝ်ၵေႃႈ ႁဵတ်းၼွပ်ႈဢဝ်ၵူၺ်း။ သင်ၸိူင်ႉပိူင်ၵႂႃႇၽိတ်းၵႂႃႇ ၺႃႇတိပီႈၼွင်ႉတင်းသဵင်ႈ ၸဝ်ႈၶႅၼ်းတူၵ်းၽၢင် ပွႆႇပၼ်ၶဝ်တူၺ်း မိူဝ်းၼႃႈမႃးတဵမ်မေႃႈ ၵေႃႈတေသမ်ႉထိုၵ်ႈႁႂ်ႈမၼ်းမေႃၼႆၼႃႇ။ သင်ဝႃႈၵမ်းၼႆႉ တဵၼ်းသုၽသီႇတႃႇ မင်ႇၵလႃႇပၼ်ပီႈၼွင်ႉတင်းၵေႃႉ ၸိုင်ႁႂ်ႈပေႃးလႆႈလီၵူႈၵေႃႉၵူႈၵူၼ်း ၵေႃႈမူၼ်ႈလူၼ်ႉပျေႃႇၸႂ်သိူဝ်း ဢဝ်ၼႆႉၵႂႃႇၼႃႈလႄႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇဝႃႈ ၵႃႉၵေႃႈတၼ်းယၼ်ၵေႃႈၶိုၼ်ႈ ဝၵ်ႉၵေႃႈၺႃးႁႃၵေႃႈလႆႈဝႃႈ ၵူႈၵေႃႉၵူႈၵူၼ်း ၶႃႈတွင်းထွမ်ႇၵၼ်ၼႃႈ ယၢမ်းမိူဝ်ႈဢုပ်ႇသူဝ်ႇၶႆႈလွင်ႈပျႃး ဢဝ်ၵၼ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈထုၵ်ႇ ၽုၵ်ႇသင်ၵေႃႈဢွၵ်ႇ မီးမွၵ်ႇယဝ်ႉ ၸိုင်မီးမၢၵ်ႇတၢၵ်ႇတိူၼ်း ၵဵင်ႇၵႃႈ ၽွင်းတႃႇလဵဝ်ၼႆႉ ၵူၼ်းၵျေႃႇမေႃၽလင်ၶဝ်သူးတွင်းပၼ်ၼႆၼေႃႈ။ ငိုၼ်း ႁွင်ႉငိုၼ်း ၵိုၼ်းဝႆႈၼႃႈ။ ငိုၼ်းၶမ်းမီးၵူႈပၢႆမႆႉ ၽႂ်ၵႆႉၵေႃႈပဵၼ်ပုၼ်ႈမၼ်း၊ ငိုၼ်းၼမ်တႃသမ်ႉပေႉ လႄႇလႂ်ၵေႃႈမျၢတ်ႈတိၵ်းတိၵ်း၊ ငိုၼ်းၼမ်ၸင်ႇဢမ်ႇၽၢၼ် ၵၢၼ်ၼမ်ၸင်ႇဢမ်ႇၵွတ်ႇ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်းၸွမ်း တိတ်းတၢမ်းသိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၵူႈမိူဝ်ႈၵူႈဝၼ်း တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉပႃးၼေႃႈ ၸိုဝ်ႈဝႃႈ ပၢၼ်ၵဝ်ႇၶႃႈ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး လႆႈဢုပ်ႇၵႂၢမ်းတႆး လႆႈလၢတ်ႈၵႂၢမ်းတႆး ၸွႆႈၵၼ်သိုပ်ႇသၢၼ် တိုဝ်းၵမ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၵျၢင်ႉလီၵမ်လီ ၵႂၢမ်းပေႃႈၵႂၢမ်းမႄႈ တေမီးတၢင်းယဵၼ်ႇငႄႈ ၼႂ်းၵႄႈၵၢင် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်းဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈ တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸၢင်ႈၵမ်ၶႆႈၵၢႆႇပဵၼ်မုၼ်ၶၢဝ်ဢွၼ်ႇ ယွၼ်းၵႂႃႇထုၵ်ႇၼႃႈဢွၼ်ႇသူႇ ၵွပ်ႈၼၢင်းၽၢင်လႄႈ ပဵၼ်ႁိုဝ်ၵေႃႈလီ တႄႉဢၼ်လႆႈယူႇ မွၵ်ႇဢွၼ်ႇၽၢင်လႄႈ ပဵၼ်ႁိုဝ်ၵေႃႈလီ တႄႉဢၼ်ႁၵ်ႉသူ ၼွင်ႉၽၢင်လႄႈ ယၢမ်းလဵဝ် ၸၢႆးမွၵ်ႇပၼ်လွင်ႈႁၵ်ႉသူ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 ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်ယၢမ်းမႅတ်ႈယဝ်ႉၼႆလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ် လမ်းတူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယေႃးမိုဝ်းၶိုဝ်း တၢင်ႇၵၢႆတၢင်ႇထီး ၸွမ်းႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်းဢဝ် ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး မဝ်ႇၵႃး ၵဵဝ်ႇၸႃး ၽိတ်ႈပၢင်းဢဝ် ပႃႇရမီႇ သြႃႇသမႃး ၶူးဝႃး ၸဝ်ႈႁဝ်းၶႃႈ ၸဵမ်မၼ်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇ တီႈလႆႈႁဵတ်းဢၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇ ဢႃႇယုင်ႇ ၵုင်ႇမုၼ် ၵႃႇထႃႇပႃႇရမီႇ သြႃႇသမႃး ၸဝ်ႈႁဝ်းၶႃႈ ပႃးထႅင်ႈ တီႈယူႇၼႂ်း လႅမ်ႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃး ၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းဢဝ် ၸဵမ်မၼ်း ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ၽီၶုၼ်လိူၼ်ၶုၼ်ဝၼ်း ၵႃႈပဵၼ် သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ၸဵမ်မၼ်း သြႃႇသမႃး ၸဝ်ႈႁဝ်းၶႃႈ ဢၼ်မီး ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယသေႉ 80000 သြႃႇၵွင်ၶဝ်ႈၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႇႁွင်ႇ သြႃႇပႃႇၸၢၼ်း သြႃႇပႃႇတႂ်ႈ သြႃႇပႃႇၼိူဝ် သြႃႇသွၼ်ပၼ်ၵႃႉၵီႇၼႃႉမေႃသူႇၸဝ်ႈ ၵူႈတူၼ်ၵူႈပႃး သြႃႇယသေႉသမႃး သြႃႇၸေႃႇၵီႇၸီႇဝၵ သြႃႇတူၼ်ယႃႈယႃ သြႃႇသွၼ်ပေႇ သြႃႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇယီႇ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢထရသြႃႇ သြႃႇပမေႃၶႃႈ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယုတ်ႈ ၵျၢမ်းယႃႈ ၵႃႇထၢၼ်ႇ မၼ်ႇတၼ်ႇတြႃး သေႃးဝဝိၵ်ႉၸ ပထဝိၵ်ႉၸ ဢၢင်ႈဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၵူႈၸဝ်ႈၵူႈပႃး ၵူႈတူၼ်ၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမၢင်ႇ 33 ၸဝ်ႈ ၸဝ်ႈပႂ်ႉထိူၼ်ႇပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူဝ်ယႂ်ႇလွႆလူင်သဝ်မိူင်း ၽီပႂ်ႉသတ်ႉတရၽၢၼ်ႇ တွင်ႇၸၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီ ၽီပႂ်ႉမူၺ်ႇတေႃႇထၢတ်ႈ 84000 ၼၢင်း ၽီပႂ်ႉၸွင်ႈၽိူၵ်ႇထီးၶၢဝ် ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်ထမ်ႇမတေႇဝ ၽီတွတ်ႈ ၽီမျၢတ်ႈ ၽီသူႇတေႃႇၵွင်းတြႃး ၵူႈတူၼ်ၵူႈပႃးမဝ်ႇၵႃႈ ၵဵဝ်ႇၸႃႇၵုမ်ႇၵွမ်ႈၼွမ်းဝႆႈဢဝ် ၸဵမ်မၼ်းပႃႇရမီႇ တီႈႁဝ်းၶႃႈလႆႈႁဵတ်းႁၢင်ႈသၢင်ႈပွင်ၵၼ်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပဵၼ်ပွၵ်ႈမျႃႉထွၵ်ႈပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်းၽူႈလူတူၺ်း ၸွမ်းတိတ်းတၢမ်းသိုပ်ႇသၢၼ်လႄႈ လႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၽႆးၸပ်းတဵၼ်းတႆး ၶွင်တႄႉတႄႉ ဝၼ်းမိူဝ်ႈၼႆႉ ႁႂ်ႈလႆႈသုၼ်ႇလႆႈလၢပ်ႈ လႆႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီး လႆႈလီသေဢွၼ်တူဝ်တွၼ်းသေၵဝ်ႇမဝ်ႇၵႃႈ ၼႂ်းၶုင်ႇၵၢင်ၵမ်ႇၽႃႇလေႃးၵ ႁဵတ်းလီႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်ႈႁႂ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈလႆႈၽိတ်ႈပၢင်းပုၵ်ႉၸေႃႇ ၶွင်တႄႉတႄႉ မႃးၵူဝ်းၵႂၢႆႇ ၼႂ်းဝၼ်းမိူဝ်ႈၼႆႉ ႁႂ်ႈယူႇလီမၢၵ်ႈမီးမဝ်ႇၵႃႈ တၢင်းၵဵဝ်ႇၸႃႇ ငိုၼ်းၶမ်းသုၼ်ႇလၢပ်ႈ ၸူၵ်ႈလၢပ်ႈ ဝၵ်ႉငိုၼ်းၶမ်း ဝၵ်ႉပၢၵ်ႇသၢႆႉႁႂ်ႈမႃး ဝၵ်ႉပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၼွၼ်းလပ်းၵေႃႈႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈႁႂ်ႈလႆႈၶမ်းသႅၼ် ပႅၼ်ႇမိူဝ်းၵေႃႈႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႉၵျေႃႉၵျႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၶႅၼ်းတေႃႈ ႁႂ်ႈလႆႈၵျေႃႉၵျေႃႉၵျႃႉၵျႃႉ ႁႂ်ႈလီႁႂ်ႈၵျႃႉ ႁႂ်ႈမၢၵ်ႈႁႂ်ႈမီး တဵမ်ထူၼ်ႈၸေႉၸုင်ႇ ၵူႈသမ်ႇၵူႈလွင်ႈ ၵူႈၸဝ်ႈၵူႈပႃး မီးၸူၵ်ႈမီးလၢပ်ႈၵၼ် ၵူႈၵေႃႉၵေႃႉသေၵမ်းၶႃႈဢေႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်းၶႃႈ တၢင်းလႅင်းယူႇထုပ်ႉၶႃႈ တၢင်းလႅင်းၾဵတ်ႉပုၵ်ႉၶႃႈၼေႃႈ တီႈလႆႈသျႄးပၼ်ၵေႃႈ လႆႈၵုသူဝ်ႇၵျူဝ်းၸွမ်းၵၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီၵွင်မွင်းယၢမ်း ႁဝ်းၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွပ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းပၢႆးမွၼ်းတၢင်းႁၢင်ႈလီ ၶိူဝ်းတႆးႁဝ်းၸွမ်းၵၼ်ၼေႃႈ။ တီႈငဝ်းၶဝ်ႈမႃးၵေႃႈ ယွၼ်းမဵတ်ႉတႃႇမင်ႇၵလႃႇပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၶိုၼ်ႈယႂ်ႇမၢၵ်ႈမီးမၼ်ႈၵိုမ်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၼမ်ႉၵႂၢမ်းတီႈလႆႈၽုၺ်ႇပၼ်ၵေႃႈ ၸိုဝ်ႈၵႂၢမ်းဝႃႈ တေဢၢၼ်းလႆႈယူႇမွၵ်ႇႁၢင်ႈလီ ပီႈၼွင်ႉႁဝ်းၶႃႈ။ ၼမ်ႉၵႂၢမ်းၶွင်ၸၢႆးသိူဝ်ၼုမ်ႇ ႁွင်ႉၸွမ်းၵၼ်ၼႂ်းၶႅပ်းၵႂၢမ်း ၼၢင်းယွတ်ႈမိူင်းၶဝ် ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ဢွၵ်ႇမႃးၸူဝ်ႈၵႂႃႇယၢဝ်း ၶၢဝ်းၵေႃႈႁိုင်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တူၼ်ႈမႆႉလူင် လွႆလူင် ၸႃႉၸိူဝ်းၼႆႉ လွႆလူင် တူၼ်ႈမႆႉလူင် မၼ်းၵေႃႈမီးၽီဢေႃႈ။ ၵူၼ်းႁၢင်ႈလီ မၼ်းၵေႃႈမီးၸဝ်ႈၶႃႈ။ တေဢၢၼ်းလႆႈယူႇမွၵ်ႇႁၢင်ႈလီ ပီႈၼွင်ႉႁဝ်းၶႃႈၼေႃႈ။ တီႈလႂ်မီးၵူၼ်းႁၢင်ႈလီ ႁၢင်ႈၽၢင်ႁၢင်ႈလီလႅပ်ႈလဝ်း တီႈၼၼ်ႈၵေႃႈၵိုၼ်းၶႃႈ။ ႁိူၼ်းယေးလႂ်မီးတၢင်းဢုပ်ႇဢူဝ်းၵၼ် လွင်ႈလီလီ ဢေႃႈဢေႃႈၶႃႈၶႃႈ ၼပ်ႉယမ်ၵူဝ်းၵႂၢႆႇတေႃႇၵၼ် ၼႂ်းႁိူၼ်းၵေႃႈမီးတၢင်းၵတ်းယဵၼ်ၶႃႈၼေႃႈ။ လွင်ႈတၢင်းႁၢင်ႈလီဢၼ်ဝႃႈၼၼ်ႉ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း တေလႆႈမီးပၵ်းပိူင်လႄႈ တေလႆႈမီးယိူင်းမၢႆ ဢမ်ႇမီးပၵ်း ဢမ်ႇမီးပိူင် ဢမ်ႇမီးယိူင်းမၢႆ ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ၵေႃႈဢမ်ႇလူဝ်ႇလႆႈထၢင်ႇယႂ်ႇ တႃႇတီႈတေလႆႈမၢၵ်ႈမီး မိူၼ်ၼင်ႇပိူၼ်ႈၼေႃႈ။ ပိူၼ်ႈလႆႈၼုင်ႈ ႁဝ်းဢမ်ႇလႆႈၼုင်ႈ၊ ပိူၼ်ႈလႆႈၵိၼ် ႁဝ်းဢမ်ႇလႆႈၵိၼ်၊ ပိူၼ်ႈလႆႈၵႂႃႇ ႁဝ်းဢမ်ႇလႆႈၵႂႃႇ ၼၼ်ႉလူး မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ၵူၼ်းႁဝ်း ပေႃးမီးယိူင်းမၢႆၵေႃႈ လႆႈၵိၼ်လႆႈၼုင်ႈ လႆႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၼႂ်းၵမ်ႇၽႃႇႁဝ်းၵေႃႈ မေႃၶုၵ်းၶူၼ်ႉဝူၼ်ႉ တႃႇႁႃလဵင်ႉတွင်ႉၼုင်ႈဝႆ တႃႇႁဵတ်းဢၢင်ႈသၢင်ႈပွင်ဝႆႉ ပၼ်လုၵ်ႈပၼ်လၢၼ်ၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶႅၼ်းတေႃႈ ႁႂ်ႈမီးယိူင်းမၢႆၵၼ်ၼေႃႈ။ ယႃႇယူႇလၢႆၵိၼ်လူင် ယူႇပႅတ်ႈလၢႆၵႂႃႇပဵၼ်ဝၼ်းဝၼ်းၼေႃႈ။ ဢဝ်ၼင်ႇၼၢမ်ႇၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇႁဝ်း တၢၼ်ႇတီႈတေလႆႈထုၵ်ႇ တၢၼ်ႇတီႈတေလႆႈထိုင်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ သူးတွင်းတိူင်ႇၵၼ်ၶႃႈၼေႃႈ။ ၸိူဝ်းၸႃႉလႆႈတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ယွၼ်းသုၼ်ႇယွၼ်းလၢပ်ႈ ဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၼၢမ်ႇၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ ၽၵ်းတူၵၢၵ်ႇသေႃး သဵၼ်ႈတၢင်းတႃႇယူႇၵႂႃႇၵိၼ်ၵႂႃႇ ၼင်ႇႁိုဝ်ဝႃႇသၼႃႇႁဝ်းတေလႆႈထုၵ်ႇ တၢင်းယူႇလီမၢၵ်ႈမီး တၢင်းႁၵ်ႉတၢင်းပႅင်း ၼႂ်းပၢၼ်ၵူၼ်းႁဝ်း သူးတွင်းတိူင်ႇတေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ဝၼ်းမိူဝ်ႈၼႆႉၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ တီႈမိူင်းထႆး ပိူၼ်ႈတေဢွၵ်ႇၵၼ်မိူဝ်ႈၽုၵ်ႈ မိူဝ်ႈၼႆႉပိူၼ်ႈဢွၵ်ႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ပဵၼ်ဝၼ်းယုၵ်ႉယွင်ႈ မေႃသွၼ်ၸဝ်ႈၶူးၵၼ် တၢင်းမိူင်းထႆး ၶွင်ပီႈၼွင်ႉထႆး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 16 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၵမ်မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်ၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႉ ဝၼ်းၼႆႉၼေႃႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉဢေႃႈ ဝၼ်းဢၢင်ႇၵႃႇဢၼ်ဝႃႈၼၼ်ႉ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇဝႃႈဝၼ်းပဵၼ်ဝၼ်းပႅတ်ႈ ဢမ်ႇဝႃႈပဵၼ်ဝၼ်းမျၢတ်ႈဝၼ်းမၢၼ်ဝၼ်းထုၼ်းၵေႃႈယဝ်ႉ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်တႄႇၸႃႉ သိုဝ်ႉၶိူင်ႈၸၢၵ်ႈၶႃႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆႇၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႇၵၼ်ငိူင်ႉဝႄႈၼေႃႈ။ ၵူၺ်းၼႃႇ ၵေႃႈဢမ်ႇၸႂ်ႈၶေႃႈႁၢမ်ႈသီ မၢင်ၵေႃႉတေတိုဝ်ႉတၼ်းလႃးလီႁဵတ်းၵႂႃႇ မၼ်းၵေႃႈယူႇတီႈၵုသူဝ်ႇၽႂ်ၵုသူဝ်ႇမၼ်း ဝူတ်ႈၵၢမ်ႇၵဝ်ႇၶွင်ၽႂ်ၶွင်မၼ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၵူၼ်းၵမ်ႈၼမ်ၼမ် ပိူၼ်ႈလႄႇၵၼ်သိုဝ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽႂ်ဢမ်ႇပေႃးဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈၽႂ် ဢမ်ႇလီတေၸႃႉႁဵတ်း မေးယႃႉၶႂၢၵ်ႈသွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်လႄႈ ဢမ်ႇလႄႉၵၼ်တေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႇၶဝ်ႈမေႃႇၽၵ်း ငိူင်ႉဝႄႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ မၢင်ၵေႃႉ ႁဵတ်းၶဝ်ႈႁဵတ်းၽၵ်း ပေႃးၽႆးပေႃးမႆႈႁိူၼ်း ၸွင်ႇၼၼ်ၶႃႈ။ ၵွပ်ႈပိူဝ်ႈၺႃးၼင်ႇၼႆဢႃႉ ပီႈၼွင်ႉႁဝ်းၶႃႈ ၺႃးဝၼ်းဢၢင်ႇၵႃႇၼၼ်ႉၼႃႇ တေၸႃႉၵႂႃႇသိုဝ်ႉ ပီႈၼွင်ႉႁဝ်းၶႃႈ။ မၢင်ၵေႃႉ ၵႂႃႇၽဝ်ႁႆႈၽဝ်သူၼ် ၺႃးဝၼ်းဢၢင်ႇၵႃႇ မီးဢၵႃႇၼေႃႈ။ ၽႆးမႆႈသူၼ်ဝႃႈ ၽႆးမႆႈႁိူၼ်းဝႃႈ ၸႃႉၸိူဝ်းၼႆႉ မၢင်ၵေႃႉ ပုၵ်းႁိူၼ်းၺႃးဝၼ်းဢၢင်ႇၵႃႇ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ဝၼ်းဢၢင်ႇၵႃႇၼၼ်ႉ ပိူၼ်ႈၼပ်ႉယမ်တေႃႇၵုင်ႇသြႃႇသမႃး ၸႃႉၸိူဝ်းၼႆႉ ဢလူဝ်းလူဝ်းလူဝ်း ၸဵဝ်းလႆႈဢွင်ႇၼႃႇ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တႆႈတဵၼ်းၵၼ်မိူဝ်ႈၼႆႉ ၶႅမ်ႉလီၼႃႇ ပဵၼ်ဝၼ်းႁႅင်းၼေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပႄႇၸေး၊ ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈၶဝ်ႈ။ ဢမ်ႇလီတေၸႃႉဝၢၼ်ႇၵႃႈ ဢမ်ႇလီတေၸႃႉၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းၺႃးၼႂ်းလွင်ႈၵႂႃႇတမ် ဢမ်ႇလီႁဵတ်းၶႃႈ လွင်ႈၼႆႉငိူင်ႉဝႄႈၼေႃႈ။ မိူၼ်ၼင်ႇၸိူဝ်ႉၸႃႉပီႈၼွင်ႉႁဝ်းၶႃႈ တေလူႇၶဝ်ႈပုၵ်ႉၶဝ်ႈတမ်ငႃးၵၼ် ၼႂ်းလိူၼ်ၵမ်မူၼ်း ၵျႃႇသပတေး ဝၼ်းၽတ်း တီႈ 25 ၼႆႉၼေႃႈ။ မိူဝ်ႈၼႆႉ လွင်ႈၶဝ်ႈငိူင်ႉဝႄႈဝႆႉ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈၼေႃႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉ ဢူဝ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တေၸႃႉၵႃႉၶၢႆၶူဝ်းၵုၼ်ႇ တေၸႃႉၽုၺ်ႇသႅင် တေၸႃႉၵႃႉၶၢႆၼႂ်းဢိၼ်ႇထိူဝ်ႇၼႅတ်ႉၵေႃႈယဝ်ႉ ၼႂ်းၾူၼ်း ၼႂ်းၶွမ်ႇပိဝ်ႇတႃႇၵေႃႈယဝ်ႉ ၶႅမ်ႉလီၼႃႇၼေႃႈ။ တၢင်းႁိူဝ်ႈပိူင်သႂ်ၽႃႉ တီႈသႅင်ႇၶိတ်းတူၵ်းသႂ်ႇၼင်ႇပၢတ်ႇႁႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ မိူဝ်ႈၼႆႉ။ ၵွပ်ႈပိူဝ်ႈဝႃႈ ၶိင်ႇၼႃႇလီၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႇ 26 ၸိဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇႁဝ်းလႆႈၼပ်ႉယမ်ပုၵ်ႈၸေႃႇၵူဝ်းၵွႆႇတႃႇယဝ်ႉ သူးတွင်းတိူင်ႇဢႃႇၼႃႇၼမ်ႉတွၼ်း တေလႆႈမိူၼ်ၼင်ႇလႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း ပဵၼ်ပုၼ်ႈၽွၼ်းလီဢေႃႈ မိူဝ်ႈၼႆႉၼေႃႈ။ ၶႂၼ်ၽႂ်ပၢႆႈမိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႇတႃႇၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈလီၼႃႇၶႃႈၼေႃႈ။ တေၸႃႉၽုၵ်ႇၼႂ်းတိုၵ်းၼႂ်းလွၵ်းၵေႃႈ ယႃႇပေလိုမ်းၶႃႈ။ ၽိတ်ႈပၢင်တဵၼ်း ႁွမ်ၸဝ်ႈၶုၼ်သိၵျႃး ဢဝ်မႃးၵူဝ်းၵွႆႇတႆႈ မွၵ်ႇလၢတ်ႈၸဝ်ႈတီႈၸဝ်ႈတၢင်း 16 လႅမ်ႈ ပၵ်းလူင်းၵၢင်ပၢင် ၼႂ်းတိုၵ်းၼႂ်းလွၵ်းသေလႄႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇယဝ်ႉ ၼင်ႇႁိုဝ် လႃႇၶႃႇၵႃႈၶၼ်တၢၼ်ႇၽူဝ်းတေလီ လႃႇၶႃႇၵႃႈၶၼ်လီ ငိုၼ်းၵေႃႈတေပျၢၼ်ႇမႃးၶိုၼ်းလီ ပိူၼ်ႈၵေႃႈလႄႉၵၼ်တႆႈလၢတ်ႈထႅင်ႈ 16 လႅမ်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၼႂ်းတိုၵ်းၼႂ်းလွၵ်း လွင်ႈၽုၵ်ႇလွင်ႈသွမ်ႈ ပဵၼ်ဝၼ်းမႁႃႇသရေႃးၵ လႆႈၽႃႈၽိုၼ်လၢႆးမႃးၼုင်ႈ ပဵၼ်ပုၼ်ႈၽွၼ်းလီဢေႃႈ မိူဝ်ႈၼႆႉ။ သၢႆၶူၼ်ႁူဝ်လႆႈလီၶႃႈ ဝၼ်းမိူဝ်ႈၼႆႉ။ မိူဝ်ႈၼႆႉပဵၼ်ပုၼ်ႈၽွၼ်းလီ ဝၼ်းလီ ဝၼ်းထုၼ်း ဝၼ်းႁႅင်းၶႃႈ။ သူးတွင်းတိူင်ႇဢဝ် 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႉ ပဵၼ်ဝၼ်းလီ ဝၼ်းၵျႃႉ ဝၼ်းမျၢတ်ႈ ဝၼ်းထုၼ်း။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉၵႂႃႇပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈၶွင်သုင်သွင် လၵ်းသွင်ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ်ပွတ်ႇၸေႇတီႇပၢၼ်ၵဝ်ႇ ပၢႆဢမ်ႇပေႃး မွင်းၸဝ်ႈမွင်ပႃႈ မွင်ၵွၵ်ႉမွင်ၵူၼ်းၵေႃႈ လႆႈပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇယဝ်ႉၼေႃႈ။ တီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈၼႆႉ တီႈမႄႈပႃႈဝၼ်းၼႃးၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၸေးၸုင်ႇယဝ်ႉၶႃႈ။ တႃႇႁဝ်းတေဝႆႈလူ ဝႆႈတူၺ်း ဝႆႈၽတ်း ဝႆႈႁေႃး ဝၼ်းၽုၵ်ႈတေၵႂႃႇၼႃႈတၢင်းၼၼ်ႉၸွင်ႇလႆႈ ဝူင်ႈတၢင်းၼႃႈတေၵႂႃႇၼႃႈမိူင်း တၢင်းၽၢႆႇဢွၵ်ႇၽၢႆႇတူၵ်း ၽၢႆႇပႃႈၸၢၼ်း ပႃႈႁွင်ႇပႃႈၼိူဝ်ၸွင်ႇလီ ဝၼ်းလႂ်တေလီ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းလိူၼ်ႁူၺ်ႇတီႈ 1 ဝၼ်းသိၼ်ဝၼ်းၽြႃး တေထုၵ်ႇၺႃးဝၼ်းတီႈၵႃႈႁိုဝ်လၢႆလၢႆ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ဝၼ်းလႂ်ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းတီႈၵႃႈႁိုဝ် ပေႃးပဵၼ်ဝၼ်းၵုင်ႇယႂ်ႇၼႆ ႁဵတ်းသင်ၵေႃႈတေပေႉဢွင်ႇမႅင်ႇ ပႃႇရမီႇႁဝ်းၵေႃႈတေႁိူဝ်ႈႁိူင်းလူး။ ဝၼ်းလႂ်ပဵၼ်ဝၼ်းဢႃႇၼႃႇယႂ်ႇ ဢႃႇရမ ဢႃႇၼႃႇ ပႃႇရမီႇ ၵၢၼ်ဢုပ်ႉပိူင်ႇ ဢုပ်ႉပိူင်ႇလုၵ်ႈမေးဝႃႈ ဢုပ်ႉပိူင်ႇၼႃႈႁိူၼ်းတႃယေးဝႃႈ ဢုပ်ႉပိူင်ႇၼႃႈၵၢၼ်ဝႃႈ ဢုပ်ႉပိူင်ႇၼႃႈဝၢၼ်ႈၼႃႈမိူင်းဝႃႈ ၸႃႉၸိူဝ်းၼႆႉ။ ၼႂ်းလိူၼ်ႁူၺ်ႇတီႈ 1 တေပဵၼ်ဝၼ်းတီႈၵႃႈႁိုဝ် လိူၼ်ႁူၺ်ႇတီႈ 2 တေပဵၼ်ဝၼ်းတီႈၵႃႈႁိုဝ် ထတ်းသၢင်ဝႆႉပၼ် ပေႃႉဢွၵ်ႇမႃးပဵၼ်သွင်ၽႃႇသႃႇ ပီၼႆႉၶႅမ်ႉလီၼႃႇ မီးတင်းလိၵ်ႈထႆးလႄႈလိၵ်ႈတႆး ပီႈၼွင်ႉႁဝ်းၶႃႈ။ ဝၼ်းတဵမ်ဝၼ်းလူၼ်ႉ တေပဵၼ်ဝၼ်းလႂ် ႁဵတ်းသင်ႁႂ်ႈမၼ်းမီးဢမျၢတ်ႈၼမ်ႉတွၼ်း ပိူၼ်ႈၵေႃႈလိူၵ်ႈၵၼ်တီႈႁဵတ်းႁႅၵ်ႈၺႃး ဝၼ်းတဵမ်ဝၼ်းလူၼ်ႉ။ ဝၼ်းလႂ်ပဵၼ်ဝၼ်းႁူဝ်ၸပ်းမွၼ် ဝၼ်းတီႈၵႃႈႁိုဝ်လၢႆလၢႆ လုၵ်ႈဢွၼ်ႇၶဝ်တေတႄႇၼႃႈႁိူၼ်းတႃယေး ၸႃႉၸိူဝ်းၼႆႉလူး။ တႅပ်းတတ်းၸႂ်တေႃႉ ၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ဝၼ်းႁူဝ်ၸပ်းမွၼ် တေပဵၼ်ဝၼ်းလႂ် ဝၼ်းၸူမ် တေၸႃႉၶၢမ်ႇသၢင်ႇၺၢပ်ႈၸၢင်းဝႃႈ တႄႇၼႃႈႁိူၼ်းဝႃႈ ပေႃးၺႃးဝၼ်းၸူမ်ၼႆ ၶႅမ်ႉၼႃႇလူး ပီႈၼွင်ႉႁဝ်းၶႃႈၼေႃႈ။ လွင်ႈၶၢမ်ႇသၢင်ႇၺၢပ်ႈၸၢင်း ယဝ်ႉၵေႃႈ တႄႇၼႃႈႁိူၼ်း ပေႃးၺႃးဝၼ်းၸူမ် ပီႈၼွင်ႉႁဝ်းၶႃႈ။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ၶတ်းၸႂ်တေႁဵတ်းၸဝ်ႈသၢင်ႇ တေႃႇၸူဝ်ႈတေႃႇပၢၼ် ဢႃႇယွႆႇလႆႈၸဝ်ႈၸၢင်း တၢၼ်ႇလီၶၢမ်ႇၸၢင်ႈ ယၢပ်ႇၸၢင်ႈ ပိူၼ်ႈၵေႃႈႁႂ်ႈလႆႈယူႇၼႂ်းသႃႇသၼႃႇ တႃႇသေႇ ၼၼ်ႉပိူၼ်ႈႁွင်ႉဝႃႈ ဝၼ်းၸူမ် တေၸူမ်ယူႇၼႂ်းသႃႇသၼႃႇ တေၸူမ်ယူႇၼႂ်းတၢင်းလီ ၵၢၼ်လီ ၵွင်းမူးၵုသူဝ်ႇ တေၼႃႈႁိူၼ်းၺႃးဝၼ်းၸူမ် ၼင်ႇႁိုဝ်ၽူဝ်လႄႈမေး မေးလႄႈၽူဝ် ဢမ်ႇလႆႈပဵၼ်ႁၢင်ႉပဵၼ်မၢႆႈ ဢမ်ႇလႆႈတႅၵ်ႇ ဢမ်ႇလႆႈယၢႆႈၵၼ် ပိူၼ်ႈလႄႇၵၼ် ပေႃးၺႃးဝၼ်းၸူမ်ထႅင်ႈ ဢလူဝ်ႇလူဝ်ႇ တေၼႃႈႁိူၼ်း ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၽူဝ်ၵေႃႈႁဵတ်း မေးၵေႃႈႁႃ ၽူဝ်ၵေႃႈႁဵတ်း မေးၵေႃႈၵဵပ်း မၼ်းပဵၼ်ၼင်ႇၼႆၶႃႈ။ ပေႃးၺႃးဝၼ်းၸူမ်ထႅင်ႈၼၼ်ႉလူး ဝၼ်းလႂ်ပဵၼ်ဝၼ်းႁူဝ်ၶဝ်ႈၼေႃႈ။ ၸႃႉၸိူဝ်းၼႆႉ ႁဝ်းတေသိုဝ်ႉသတ်းလဵင်ႉဝႃႈ တေႃႇငိုၼ်းၶမ်း ပိတ်ႉၸေးၶဝ်ႈႁိူၼ်းၶဝ်ႈယေးဝႃႈ ဢူဝ်း ပုၵ်ႈၸေႃႇၵူဝ်းၵႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ႁဝ်းတေသူးတွင်းထိုင် ၼင်ႇႁိုဝ်ႁဝ်းတေႁွမ်သိမ်းငိုၼ်းၶမ်းပိတ်ႉၸေး ၼမ်လိူင်ႇလႆႈမိူၼ်ၼင်ႇပိူၼ်ႈ။ ပိူၼ်ႈၵေႃႈလိူၵ်ႈတႆႈဢဝ်ၼႂ်းဝၼ်းႁူဝ်ၶဝ်ႈလူး ပီႈၼွင်ႉႁဝ်းၶႃႈ။ ငိုၼ်းၶမ်းပိတ်ႉၸေး တၢင်းယူႇလီမၢၵ်ႈမီး ၼမ်ႉၵၢမ်ႇၵျူဝ်ႇၸတႃႇ ဝႃႇသၼႃႇပႃႇရမီႇ တၢင်းႁိူဝ်ႈႁိူင်းပိူင်းသႂ်ၼၼ်ႉ မၼ်းလီယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈၼေႃႈ။ ဝၼ်းႁူဝ်ဢွၵ်ႇ ဝၼ်းလႂ် လိူၼ်ၼၼ်ႉ လိူၼ်ႁူၺ်ႇတီႈ 1 တေႃႇပေႃးထိုင်လိူၼ်ႁူၺ်ႇတီႈ 12 ဝၼ်းလႂ်ပဵၼ်ဝၼ်းႁူဝ်ဢွၵ်ႇ ႁဝ်းၵေႃႈလူႇထူၺ်ႈလႆႈတင်းသဵင်ႈၶႃႈ။ ႁဝ်းတေ တေၸႃႉသူင်ႇၶူဝ်းၵုၼ်ႇႁဝ်းၼႄႇ လွႆးၵဵဝ်ႇ ဢၼ်ၵဵဝ်ႇပိူဝ်ႉဢွၵ်ႇပႅတ်ႈၼႄႇ တေၸႃႉသူင်ႇမၢဝ်ႇသၢဝ် ၸိူဝ်းၸႃႉတိုၵ်ႉတေၼႃႈႁိူၼ်းၼႄႇ ၺႃးဝၼ်းႁူဝ်ဢွၵ်ႇၼႆႉ မၼ်းၶႅမ်ႉလီၼႃႇလူး။ မိူၼ်ၼင်ႇလုၵ်ႈယိင်းႁဝ်းၵႂႃႇၶိုၼ်ႈပႂ်ႉပိူၼ်ႈ လုၵ်ႈၸၢႆးႁဝ်းၵႂႃႇၶိုၼ်ႈၶူၺ်ပိူၼ်ႈ ႁဝ်းသူင်ႇဢွၵ်ႇၵႂႃႇယဝ်ႉၵေႃႈ ၶဝ်ဢမ်ႇလႆႈၵႂႃႇလူႉၵႂႃႇသုမ်း ပိူၼ်ႈၵေႃႈလႄႇၵၼ်လိူၵ်ႈဝႃႈ ပေႃးၺႃးဝၼ်းႁူဝ်ဢွၵ်ႇၵေႃႈ ၶႅမ်ႉလီၼႃႇလူး။ မွင်ၵေႃႉဢမ်ႇပွင်ႇၸႂ် လႃးလီႁဵတ်းၵႂႃႇ ဢလူဝ်း လုၵ်ႈယိင်းသၢဝ်ၵႂႃႇၶိုၼ်ႈပႂ်ႉပိူၼ်ႈ ၺႃးပိူၼ်ႈပေႉၵိၼ်ၶႃႈ တုၵ်ႉၶၼႃႇ ပီႈၼွင်ႉႁဝ်းၶႃႈ။ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၵူႈဝၼ်းၵူႈၶမ်ႈၵူႈၼႂ် သုၵ်ႉယုင်ႈယူႇတႃႇသေႇ တေႁဵတ်းသင် တေတုင်ႉတေၼိုင်သင်ၵေႃႈ ပိူၼ်ႈပႂ်ႉဢဝ်တၢင်းၽိတ်းယူႇတႃႇသေႇ ပႂ်ႉၼႄယူႇတႃႇသေႇ ၼၼ်ႉလူး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးၺႃးသႂ်ႇဝၼ်းႁူဝ်ဢွၵ်ႇ လႆႈသူင်ႇလုၵ်ႈယိင်းၵႂႃႇပဵၼ်လုၵ်ႈပႂ်ႉပိူၼ်ႈ ၵႂႃႇၶိုၼ်ႈပႂ်ႉပိူၼ်ႈ ဢူဝ်း ပိူၼ်ႈမဵတ်ႉတႃႇဢီးလူ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပေႃႈမႄႈၽၢႆႇၽူဝ်ဝႃႈ ၺႃႇတိၵႃႇၽၢႆႇၽူဝ်ဝႃႈ ပိူၼ်ႈမဵတ်ႉတႃႇတေႃႇလူး။ ဢူဝ်း လုၵ်ႈပႂ်ႉၵေႃႈ ၸွင်ႇပႆႇလႆႈၵိၼ်ၶဝ်ႈ လုၵ်ႈပႂ်ႉၸွင်ႇတေလႆႈႁဵတ်းႁၢင်ႈႁဵတ်းပၢင် လုၵ်ႈပႂ်ႉၸွင်ႇတေလႆႈၵႂႃႇၵၢၼ်ၵႂႃႇၵျွင်း ပိူၼ်ႈၸွႆႈၵၼ်ႁဵတ်းႁၢင်ႈသၢင်ႈပွင်လူး ဢမ်ႇသီၵေႇသေႇၼေႇယႃႉ တေႃႇၵဝ်ႇတေႃႇၵၼ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တင်းသဵင်ႈၶႃႈဢေႃႈ။ ပီႈၼွင်ႉႁဝ်းၶႃႈ မီးတင်းၽႃႇသႃႇထႆး တူဝ်လိၵ်ႈတႆးလႄႈ တူဝ်လိၵ်ႈထႆး ယူႇၼႂ်းပပ်ႉလဵဝ်ၵၼ်ၶႃႈ။ ပဵၼ်ၸဝ်ႈၶွင်လႆႈၶႃႈ 204 ၶၼ် 9 ပျႃး 249 ဝၢတ်ႇ ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ႁဝ်းမီးငိုၼ်းၵႃႈၼႆႉ တေၵႂႃႇယွၼ်းႁဵၼ်းတီႈၼၼ်ႈတီႈၼႆႈ ၵျွင်းၼၼ်ႉၵျွင်းၼႆႉ ဢမ်ႇမီးၽႂ်လႆႈသွၼ်ပၼ်ႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပုၼ်ႈၽွၼ်းလီၼႃႇၼႆလႄႈ ၵူၼ်း 10 ၵူၼ်းပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃလူမေႃတူၺ်း မေႃၽတ်းမေႃႁေႃး မေႃသိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၸွမ်းၵၼ်ၶႃႈ။ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၼေႃႈ။ တႃႇဝုၼ်ႇပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁဝ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ ပုၵ်ႈၸေႃႇပဵၼ်ငိုၼ်းထႆးၼေႃႈ ပီႈၼွင်ႉႁဝ်းၶႃႈၼေႃႈ။ 109 ၶၼ် 8 ပျႃး 198 ဝၢတ်ႇ 109 ၶၼ် 8 ပျႃးၼေႃႈ။ ၼိုင်ႈ ႁဝ်းတေလႆႈပဵၼ်ၼိုင်ႈလဵဝ်၊ ၵဝ်ႈ ႁဝ်းတေလႆႈၵဝ်ႈၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ၊ ပႅတ်ႇ ဢမ်ႇမီးတီႈသုတ်းတီႈသဵင်ႈၶႃႈ။ လီယဝ်ႉလီထႅင်ႈ မီးယဝ်ႉမီးထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ တၢင်းယူႇလီမၢၵ်ႈမီး ယႃႇပေလႆႈႁိူတ်ႇ ယႃႇပေလႆႈႁႅင်ႈ ႁႂ်ႈၵုင်ႇၵုၼ်းမုၼ်ငဝ်း သြႃႇသမႃးၸဝ်ႈႁဝ်းၶႃႈ မျႃႉထွၵ်ႇထၢပ်ႈထႅင်ႈပၼ်ႁဝ်းၶႃႈ ႁႂ်ႈၶိုၼ်ႈယႂ်ႇမၢၵ်ႈမီးသေလႄႈ ပၢၼ်ပဵၼ်ၵူၼ်း လႆႈႁဵတ်းဢၢင်ႈသၢင်ႈပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ႁႂ်ႈၸေႉၸုင်ႇၼေႃႈ။ ပဵၼ်ပုၼ်ႈၽွၼ်းလီၶႃႈ။ ၼမ်ၵႂႃႇၼႆႉၵေႃႈဢမ်ႇလႆႈ ဢေႇၵႂႃႇၼႆႉၵေႃႈဢမ်ႇလႆႈ ၵွပ်ႈပိူဝ်ႈၸေႇတၼႃႇ ဢမ်ႇၸႂ်ႈပဵၼ်ၵၢၼ်ၵႃႉၵၢၼ်ၶၢႆ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၸမ်တေသဵင်ႈယဝ်ႉၶႃႈ။ ၽႂ်ဢိတ်းၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇၵေႃႈ ၵႂႃႇၼႂ်းဝဵင်းလမ်းပုၼ်း တီႈဝၢင်းၸဝ်ႈမႄႈ ၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း ဢႃးၵူဝ်းၵႂႃႇတီႈႁွတ်ႈၵေႃႈလႆႈ။ တေမႃးတီႈဝဵင်းၵုမ်ၵၢမ်ၵေႃႈလႆႈၼေႃႈ၊ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၵေႃႈလႆႈ၊ တေၵႂႃႇတီႈမႄႈၸႅမ်ႇၵေႃႈလႆႈ၊ တီႈသႅင်ႇၶွင်ၼွင်ႉၼၢင်းလႅင် ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၼၼ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ တီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ပိူၼ်ႈတေမူၼ်ႉမႄးသႅင်ႇပိူၼ်ႈၼႆလႄႈ ႁဝ်းၶႃႈဢမ်ႇပႆႇလႆႈၽိတ်ႈပၢင်းမိူဝ်းဝႆႉပၼ်။ တီႈသႅင်ႇၵႃႇၽီႇ တီႈႁဝ်းယၢမ်ႈၵႂႃႇပူႇၸေႃႇၵူႈပွၵ်ႈၼၼ်ႉၼေႃႈ။ ပႂ်ႉထႃႈဢိတ်းၼိုင်ႈၶႃႈ၊ တီႈၼၼ်ႈဢမ်ႇပႆႇမီး၊ ပီႈၼွင်ႉႁဝ်းၶႃႈ ဢမ်ႇလႆႈၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ။ ပႂ်ႉႁႂ်ႈသႅင်ႇပိူၼ်ႈယဝ်ႉယဝ်ႉ ၸင်ႇၵွႆႈသိုပ်ႇၽိတ်ႈမွၵ်ႇလၢတ်ႈပၼ်ထႅင်ႈပွၵ်ႈၼိုင်ႈၶႃႈ။ ပီႈၼွင်ႉႁဝ်းၶႃႈ ၵၼ်တေႃႇတေႃႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မႄႈလိမ်းမႄႈတႅင် ၸႃႉၸိူဝ်းၼႆႉ ၵႂႃႇတီႈမႄႈတႅင်ၼေႃႈ၊ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄႇ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆႇၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄႇ တီႈမႄႈၾႆးလႅင်ၽႅပ်ႉမႄႈပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း ယၵ်ႉတူၺ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပပ်ႉပႅၵ်ႉၵတိင်ႇတႆႈပၢၼ်ၵဝ်ႇ ၶိုင်ပွင်ပၼ်ယဝ်ႉ သီၶျွင်ႉသီၶျႃး ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းလုၵ်ႈဝၼ်းဢၢင်ႇၵႃႇ တႃႇတေလႆႈၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ၊ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပေႃးပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈတေၵႂႃႇသိုဝ်ႉ တေလႆႈႁဵတ်းၼင်ႇႁိုဝ်ၶႃႈ ၵမ်းတေသပ်းလႅင်းၼႄပၼ် ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၵူၼ်းဝၼ်းဢၢင်ႇၵႃႇ တႃႇတီႈတေႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းဢၢင်ႇၵႃႇ သီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႉ ထူင်ပႅၵ်ႉတိုၵ်းပႅၵ်ႉ ၵူၼ်းလုၵ်ႈဝၼ်းဢၢင်ႇၵႃႇၼၼ်ႉ ပိူၼ်ႈလႄႉၵၼ်ၸႂ်ႉသုင်းသွင် သီၶၢဝ်လႄႈသီလိူင်ၶႃႈ။ သွင်သီၼႆႉ ပိူၼ်ႈလႄႉၵၼ်ငိူင်ႉဝႄႈၼေႃႈ။ ၵူၺ်းၼႃႇဝႃႈ ဢၼ်ၼႃႈဢမ်ႇၼၢတ်ႈ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႉၵၼ်ၸႂ်ႉသုင်းသွင် ၸႂ်ႉသီလမ်ၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင်ႇ တေႁွမ်ပွင်ပိတ်ႉၸေးငိုၼ်းၶမ်းၼမ်လိူင်လႆႈ လႄႉၵၼ်ၸႂ်ႉသုင်းသွင် သီၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်ႇ ၼမ်ႉထၢၼ်ႇၼမ်ႉသၵျႃးၶႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ဢေႃႈ။ ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် မီးႁၢင်ႈၽႄပၼ်ၵၼ်ၵိၼ်ၵၼ်ၼုင်ႈ ၸႃႉၸိူဝ်းၼႆႉ လႄႉၵၼ်ၸႂ်ႉသုင်းသွင် သီမုၼ်ထဝ်ႈ သီမုၼ်ၼုမ်ႇ သီလႅင် သီၶွင်ႇ သီၶဵဝ်ၶႃႈ။ ၵူၼ်းလုၵ်ႈဝၼ်းဢၢင်ႇၵႃႇၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၵေႃႈ မိူဝ်ႈၽုၵ်ႈပႆႇလီသိုဝ်ႉၶႃႈ။ ၸမ်ၸမ်ၼႆႉၵေႃႈ မီးဝၼ်းတီႈ 18 တီႈတေထိုင်ၼႆႉၼေႃႈ သိုဝ်ႉလႆႈၶႃႈ လွင်ႈလူတ်ႉလႃးၵႃးၶီႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ ပပ်ႉပႅၵ်ႉၵတိင်ႇတႆႈပၢၼ်ၵဝ်ႇ လႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ပူႇၸေႃႇလႆႈတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ၵႂႃႇတီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢၼ်ၼၼ်ႉႁွင်ႉဝႃႈ သႅင်ႇထူင်ၾႃႉ။ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၶိုၼ်ႈ ၶိုၼ်ႈၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိၼ်းၼေႃႈ။ ပေႃးယူႇတၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ ၵႂႃႇတီႈဝၢၼ်ႈမႄႈၼႃႉၼေႃႈ တီႈသႅင်ႇၸရိယႃႇသိင်ႇၵိူဝ်ႇ တီႈဝၢၼ်ႈမႄႈၼႃႉ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်။ ပေႃးလုၵ်ႉမႄႈတႅင် တေၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်းၶႃႈ။ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၼၼ်ႉၶႃႈ။ ပူႇၸေႃႇတီႈၼၼ်ႈ တၢင်းမိူင်းပၢဝ်ႉၶႃႈ ၸေႇၸုင်ႇယဝ်ႉၼေႃႈ တီႈလႆႈမၢႆတွင်း ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵၼ်ဝႆႉ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၶႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉၵေႃႈ တေယွၼ်းလေႃႇမုၼ်တူၼ်ႈၸႂ်ပၼ် မဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈတုၵ်းယွၼ်း ယွၼ်းၵႂၢမ်းၶွင်ၸၢႆးလၢဝ်ပိူင်း ႁႂ်ႈၶွႆႈၼႂ်းၽၼ်းၶႃႈ။ ၵူၺ်းၼႃႇဝႃႈ ၼမ်ႉႁႆႈၼမ်ႉတိုင်မၼ်း တီႈၶႅၼ်ႇမႃး ၵီႈလိတ်ႈဢွၵ်ႇမႃးမႂ်ႇၵေႃႈ ပဵၼ်ၸၢႆးႁၢၼ်လႅင်းၼေႃႈ။ ႁႂ်ႈၶွႆႈၼႂ်းၽၼ်းၸွမ်းၵၼ်သေလႄႈ ၵေႃႈတီႈလႆႈ ပူႇၸေႃႇၵူဝ်းၵွႆႇၵေႃႈ ႁႂ်ႈလႆႈၽၼ်ႁၼ်တၢင်းတီႈလီသေလႄႈ တေဢဝ်မိူဝ်းၽုၵ်ႈၵႂႃႇ ႁႂ်ႈပူၼ်ႉတၢင်းၶီ ႁႂ်ႈလီၼႂ်းပၢၼ်ၵူၼ်း ႁႂ်ႈသိူဝ်းလူၼ်ႉမူၼ်ႈပျေႃႇ တေဢဝ်ၼႆႉၵႂႃႇ ႁႂ်ႈလႆႈၵေႃႇတၢင်းလီ ၵွင်းမူးၵုသူဝ်ႇ ၵူႈၸဝ်ႈၵူႈပႃး မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶိုၼ်းပူၼ်ႉၼၼ်ႉ ၸၢႆးၾၼ်ႁၼ် ၼၢင်းၼွင်ႉယူႇ လိမ်းတီႈဢၼ် ႁဝ်းႁၵ်ႉၵၼ် ၸၢႆးၾၼ်ၸွတ်ႇယဝ်ႉ ႁိမ်းၼမ်ႉၼွင် ၵေႃႈၾၼ်ႁၼ် ႁဝ်းယုမ်ႇတေႃႇၵၼ် ႁိမ်းတီႈလႂ် ႁဝ်းႁၵ်ႉၵၼ် ၸၢႆးၾၼ်ၸွတ်ႇယဝ်ႉ။ ယၢမ်းမိူဝ်ႈၵၢင်ၶိုၼ်း ႁဝ်းလႆႈၽူၵ်ႇလႆႈလႃးၵၼ်ၼႂ်းၾၼ် ၼွင်ႉလၢတ်ႈဝႃႈ ပီႈၸၢႆးဢိူၺ်း သင်သူၵႂႃႇ ၼၢင်းၼွင်ႉ ပီႈၵႆယႃႇပေလိုမ်း ၸဵဝ်းႁွတ်ႈထိုင် ၼၢင်းၼွင်ႉႁဝ်းၵေႃႈယူႇ ထိုင်လႅဝ်ၸိုင် ပေႃးမီးလၢႆပီ ၼွင်ႉမေႃႁၵ်ႉပီႈၵေႃႈ ၸၢႆးႁူႉထိုင်ယူႇ ပီႈပႆၸၢၵ်ႇမိူဝ်း တူၺ်းသူလႄႈပီႈႁဝ်း ပႆႇလႆႈထူပ်းၵၼ်ၵေႃႈ ႁႂ်ႈၶွႆႈၼႂ်းၾၼ်။ ၶိုၼ်းပူၼ်ႉၼၼ်ႉ ၸၢႆးၾၼ်ႁၼ် ၼၢင်းၼွင်ႉယူႇ ႁိမ်းတီႈဢၼ် ႁဝ်းႁၵ်ႉၵၼ် ဝၼ်းပူၼ်ႉၵွၼ်ႇဢွၼ် ႁိမ်းၼမ်ႉၼွင် ၵေႃႈၾၼ်ႁၼ် ႁဝ်းယုမ်ႇတေႃႇၵၼ် ႁိမ်းတီႈလႂ် ႁဝ်းႁၵ်ႉၵၼ် ၸၢႆးၾၼ်ၸွတ်ႇယဝ်ႉ။ ယၢမ်းမိူဝ်ႈၵၢင်ၶိုၼ်း ႁဝ်းလႆႈဢုပ်ႇလႆႈလႃးၵၼ်ၼႂ်းၾၼ် ၼွင်ႉလၢတ်ႈဝႃႈ ပီႈၸၢႆးဢိူၺ်း သင်သူၵႂႃႇ ၼၢင်းၼွင်ႉ ပီႈၵႆယႃႇပေလိုမ်း ၸဵဝ်းႁွတ်ႈထိုင် ၼၢင်းၼွင်ႉႁဝ်းၵေႃႈယူႇဝႃႈ ထိုင်လႅဝ်ၸိုင် ပေႃးမီးလၢႆပီ ၼွင်ႉမေႃႁၵ်ႉပီႈၵေႃႈ ၸၢႆးႁူႉထိုင်ယူႇ ပီႈပႆၸၢၵ်ႇမိူဝ်း တူၺ်းသူလႄႈပီႈႁဝ်း ပႆႇလႆႈထူပ်းၵၼ်ၵေႃႈ ႁႂ်ႈၶွႆႈၼႂ်းၾၼ်။ ၼွင်ႉဢိူၺ်း ပီႈလႆႈယၢၼ်မႃးမိူင်းၵႆ ပႆသေတႃႉၼႆၵေႃႈ ပီႈဢမ်ႇလိုမ်းၼွင်ႉၼႃႈ။ ပီႈၶုၵ်းၸႂ်လႆႈ ၶႆႈၸႂ်ထိုင် မိူဝ်ႈဝၼ်းပီႈလႄႈၼွင်ႉ ယူႇႁိမ်းၵၼ်ယူႇ။ ထိုင်မႃးယၢမ်းမိူဝ်ႈလဵဝ် ၼိုင်ႈဝူၼ်ႉၼိုင်ႈၶုၵ်းၸႂ်လႆႈ ၼိုင်ႈႁႆႈၼိုင်ႈၶႆႈၸႂ်ထိုင်ၼွင်ႉယူႇ။ တႃႇၼွင်ႉတေမွင်းႁၵ်ႉပီႈဢၼ်ဝႃႈၼၼ်ႉ ပီႈၵေႃႈႁူႉထိုင်ယူႇ။ ၵူၺ်းၵႃႈ တူဝ်ပီႈပႆႇၸၢင်ႈမိူဝ်း ပႅၵ်ႉသမ်ႉတူဝ်ပီႈလႄႈၼွင်ႉ ပႆႇလႆႈထူပ်းၵၼ်သေတႃႉၼႆၵေႃႈ ႁႂ်ႈၶွႆႈၼႂ်းၾၼ်။ ယၢမ်းမိူဝ်ႈၵၢင်ၶိုၼ်း ႁဝ်းလႆႈဢုပ်ႇလႆႈလႃးၵၼ်ၼႂ်းၾၼ် ၼွင်ႉလၢတ်ႈဝႃႈ ပီႈၸၢႆးဢိူၺ်း သင်သူၵႂႃႇ ၼၢင်းၼွင်ႉ ပီႈၵႆယႃႇပေလိုမ်း ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ တီႈလႆႈၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး လႆႈဢုပ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၵျၢင်ႉလီၵမ်လီ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈငဝ်းမႃးတႄႉတႄႉၼၼ်ႉ ၵႂၢမ်းပုၵ်ႈၼႆႉၵေႃႈ ၽူႈတႅမ်ႈၽူႈႁွင်ႉၵေႃႈ ပဵၼ်ၸၢႆးလၢဝ်ပိုင်းၶႃႈ။ ယဝ်ႉၵေႃႈ ၽူႈႁွင်ႉၵႂၢမ်းၵၢပ်ႈပၢၼ်မႂ်ႇ ၸၢႆးႁၢၼ်လႅင် လႆႈမႃးၶူဝ်းဝိူဝ်ႇမႂ်ႇၵေႃႈ ၵူၺ်းၼႃႇ ၸိုဝ်ႈၵႂၢမ်းၵေႃႈ ႁႂ်ႈၶွႆႈၼႂ်းၽၼ်း မိူၼ်ၼင်ႇၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ႁႂ်ႈၽၼ်ႁၼ်လွင်ႈလီ ႁႂ်ႈလႆႈၸဵဝ်းပူၼ်ႉတၢင်းၶီတၢင်းလိူတ်ႇတၢင်းမႆႈ ႁႂ်ႈလႆႈၸၢမ်းၸေႈၸိမ်ႇတၢင်းယူႇလီမၢၵ်ႈမီး ၵူႈၸဝ်ႈၵူႈပႃးသေၵမ်းၶႃႈ။ သူးတွင်းထိုင် တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼေႃႈ ဝၼ်းမိူဝ်ႈၼႆႉ တီႈလႆႈၽိတ်ႈပၢင်း ပုၵ်ႈၸေႃႇၵူဝ်းၵႆႇတႆး ပီႈၼွင်ႉပဵင်းလူင် လၵ်ႉတႅင်ႇ လၵ်ႉတႅင်ႇပဵင်းလူင် ပီႈၼွင်ႉဝဵင်းႁႅင်ၶႃႈဢေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ႁူမ်ႈလူၺ်ႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ ပဵင်းလူင် လၵ်ႉတႅင်ႇ ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၼႂ်းဝဵင်းဝဵင်းႁႅင် ၵႂႃႇတီႈသႅင်ႇႁိူၼ်းၼွင်ႉၼၢင်းပေႉ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူးၵေႃႈ တီႈႁိူၼ်းမႄႈထဝ်ႈသႅင်ၶႃႈ တီႈသၼ်ယွမ်သၢမ်ပူး ပုၵ်ႈၸေႃႇတီႈမႄႈထဝ်ႈသႅင်ၼေႃႈ။ ပီႈၼွင်ႉတၢင်းမႄႈသူၺ်ဢေႃႈ ၵႂႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်း ပူင်ၼမ်ႉမႆႈၵေႃႈ ထိုင်ယဝ်ႉၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းဢၼုတ်ႈႁိူၼ်းတႅၵ်ႇသီလႅင်လႅင် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ဝၼ်းမိူဝ်ႈၽုၵ်ႈလႄႈ ယႃႇပေလႆႈႁဵတ်းႁၢင်ႈႁဵတ်းၽၢင် ယႃႇပေလႆႈၼုင်ႈၶူဝ်းလဵင်း သီၶွင်ႇ သီၶမ်း သီပိူင်မၢၵ်ႇၸွၵ်း သီၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ ၼုင်ႈၶူဝ်းလဵင်း သီမူၼ်ႇထဝ်ႈမူၼ်ႇၼုမ်ႇၼႄႇ သီလႅင်ၼႄႇ ၸႃႉၸိူဝ်းၼႆႉၼေႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ သီမူၼ်ႇထဝ်ႈမူၼ်ႇၼုမ်ႇၼႄႇ သီလႅင်ၼႄႇ ၸႃႉၸိူဝ်းၼႆႉ သီၶၢဝ်ၼႄႇ ၸႃႉၸိူဝ်းၼႆႉ သီလိူင် သီၶဵဝ်ၼႄႇ ၸႃႉၸိူဝ်းၼႆႉ သွမ်ႇထဝ်ႈသွမ်ႇၼုမ်ႇ လႆႈလီၶႃႈ။ ၵိၼ်ၶဝ်ႈၼႂ်ယဝ်ႉ ၵိၼ်ၶဝ်ႈဢေႇတီႈသုတ်းၵေႃႈ သၢမ်ၵမ်း ၸွင်ႇၵွႆႈၸႂ်ႉၽႃႈၶၢႆ ၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇၼေႃႈ။ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပီႈၼွင်ႉပုင်းထုၼ် မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း မႃးပုၵ်ႈၸေႃႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ၼေႃႈ ၸၼ်တဵင် ၽႃႈမၢၼ်ႈၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင် ပီႈၼွင်ႉမႄႈၸၼ် ၵႂႃႇပုၵ်ႈၸေႃႇတီႈၼၼ်ႈလႆႈ။ ဢမ်ႇၼၼ် တေၵႂႃႇတီႈၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂႃႇတီႈဢၼ်ၼႆႉၶႃႈ လဵၼ်ႇႁႃႈၸၵ်းသၢၼ် မႃးတၢင်းတူၵ်းဝဵင်းၵဵင်းႁၢႆး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တီႈယူႇၽၢႆႇၶႂႃမိုဝ်းႁဝ်း ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်ၼႃႇ လွင်ႈသၢၼ်ၵူႈသမ်ႇၵူႈလွင်ႈၼၼ်ႉၼေႃႈ။ ပေႃးတၢင်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၶႃႈ။ မွၵ်ႈ 50 ယၢင်ႈ ၶဝ်ႈၵႂႃႇၼႂ်းသဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉဢေႃႈ။ မႃးၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၼေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းပုတ်ႉတႁူး ဝၼ်းပုတ်ႉတီႈ 17 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၵမ်မႂ်ႇ ၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ပၢင်တၢႆး တေၵႂႃႇတေမိူဝ်း တေသွင်ႇသၢင်းၵျၢၼ်ႇလွင်ႈပုၼ်ႉၼႃႇ လိူၼ် 5 ပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼၵႃးၶမ်း ငူးယႂ်ႇ ၸွင်ႇၵွႆႈမႃးတၢင်ႇတီႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵေႃႉတီႈၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၽုၵ်ႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈသႅင်ၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ၼၢင်းၵၼ်ယႃႇ ၸပ်းၵၼ်တင်းသႅင်ၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၼၼ်ႉၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်ၵေႃႈ တီႈသႅင်ၵွင်ႉၼႃႇလီႇ တီႈပဵၼ်ၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၼၼ်ႉၼေႃႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၶွင်တႄႉတႄႉ သွင်ၽႃႇသႃႇ ယူႇၼႂ်းပပ်ႉလဵဝ်ၵၼ်။ ၽုၵ်ႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈၼၼ်ႈၶႃႈ တီႈသႅင်ၵွင်ႉၼႃႇလီႇၼေႃႈ။ ဝၼ်းပွၵ်ႈတေႃႇႁူး ပေႃးမႃးသိုဝ်ႈတၢင်းလိူၼ်ၵမ် လိူၼ်ၵမ် ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈပွၵ်ႈတေႃႇႁူး တၢင်းၵၢင်ဝၼ်းၵၢင်ၶိုၼ်းလႄႈ ၵူၼ်းလုၵ်ႈဝၼ်းသွၵ်ႉၵျႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်တီႈၸႃႉ ႁဵတ်းႁႅၵ်ႈပေႃးၺႃးလိူၼ်ၵမ် ငိူင်ႉဝႄႈဝၼ်းပွၵ်ႈတေႃႇႁူးလႄႈသွၵ်ႉၵျႃႇ သွၵ်ႉၵျႃႇလႄႈပွၵ်ႈတေႃႇႁူး သုၵ်းလႄႈပုတ်ႉ ပုတ်ႉလႄႈသုၵ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတီႈၸႃႉ ႁဵတ်းႁႅၵ်ႈ ၵေႃႈ တၢင်ႇပုၵ်ႉတၢင်ႇပဵၼ်ဝၼ်း ပဵၼ်ၶိင်ႇၼႃႇလီ မွင်းယၢမ်းဢွၼ်တၢင်းသုတ်း။ ၵူၺ်းၼႃႇဝႃႈ လွင်ႈၼႃႈၵၢၼ်ႁဝ်း လႆႈႁဵတ်းႁႅၵ်ႈၺႃးဝၼ်းလီမႃးယဝ်ႉ သိုပ်ႇႁဵတ်းၵႂႃႇ ဢမ်ႇပဵၼ်သင်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵဝ်ႈၵွင်ၼႆလႄႈ ဢမ်ႇလီႁဵတ်းပွႆး မႃႇသႃႇ ပၢင်သွမ်း ၽင်ၽီ ၽဝ်ၽီ ဢမ်ႇလီႁဵတ်း ပွၵ်ႈတေႃႇႁူး ပိူၼ်ႈၵေႃႈဢမ်ႇႁဵတ်းယူႇယဝ်ႉ ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတႄႇၸႃႉ ပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႉပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ဢမ်ႇလီတႄႇၸႃႉ လႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇတေႃႇၵၼ် ဢမ်ႇလီႁဵတ်းၶႃႈၼေႃႈ။ ၽီၵိၼ်ၵႂၢႆး ဢမ်ႇလီတႄႇၸႃႉ သိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ပၢႆပေႃးပဵၼ်ဝၼ်းမႁႃႇသရေႃးၵ ဢမ်ႇလူႉႁၢႆတၢႆပႅတ်ႈၵၼ်ၵေႃႈ တေပဵၼ်ၶၢၼ်ၸႂ်ၼႃႇ ၼႂ်းပၢၼ်ၵူၼ်း ဢမ်ႇလီတႄႇၸႃႉ ႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈၼေႃႈ။ မၼ်းပဵၼ်ဝၼ်းပႅတ်ႈၶႃႈ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ၸိူဝ်းၸႃႉတေၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉတႆႈ ၼႂ်းလိူၼ်ၵမ်မူၼ်း ၵျႃႇသပတေး ဝၼ်းၽတ်း တီႈ 25 ပုၵ်ႉၸေႃႇမႃးဝႆႉယဝ်ႉ ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းလမ်းပၢင်း ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄးထႃး ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ၵႄႈၵၢင်ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇတီႈလဵဝ်ၶႃႈ။ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႉလႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၶႃႈ။ တႃႇဝုၼ်ႇပုၼ်ႈၽွၼ်း တၢင်းမိူင်းတႆးႁဝ်းၶႃႈၼေႃႈ ပီႈၼွင်ႉလၢင်းၶိူဝ်း မိူင်းၼၢႆး မွၵ်ႇမႆႇ ၼမ်ႉၸၢင်ဝႃႈ တွင်ႇၵျီး လွႆလႅမ် ပၢင်လူင်ဝႃႈ ပီႈၼွင်ႉလၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ပုၵ်ႉၸေႃႇၵူဝ်းၵႂၢႆႇ ၵပ်းသိုပ်ႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼိင်း ၶူဝ်လမ် ၼွင်ၽႃၶမ်းၵေႃႈ ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်း ၵၼ်ႇတေႃးတေႃးၶႃႈ မိူင်းၵိုင်လၢႆးၶႃႈၼႆႉ ၵပ်းသိုပ်ႇတီႈလၢင်းၶိူဝ်းၼေႃႈ။ ပေႃးၸိူင်ႉၼင်ႇၼၼ် ၵၼ်ႇတေႃးတေႃး ပီႈၼွင်ႉတၢင်းမိူင်းၵိုင်လၢႆးၶႃႈ ၵႆၵၼ်ဢိတ်းၼိုင်ႈၼေႃႈ။ လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်းၵေႃႈ ၵပ်းသိုပ်ႇတီႈလၢင်းၶိူဝ်းၵေႃႈလႆႈ ပေႃးၸမ်ဢိတ်းၼိုင်ႈၵေႃႈ တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈပုၵ်ႈၸွၵ်ႇၵူဝ်းၵႂၢႆႇ တႆႈတဵၼ်းၼင်ႇၽိူၵ်ႇဢၢင်ႇၶၢဝ် ၶႅၼ်းတေႃႈ ၵုင်ႇၵုၼ်းမုၼ်ငဝ်း တေႇၸႃႇဢႃႇယု ၵုင်ႇမုၼ်ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ မျႃႉထွၵ်ႈမျွၵ်ႈပၼ် ႁႂ်ႈယူႇလီမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ဝေႇၼေႇယသတ်ႉတဝႃႇ သြႃႇသမႃး ၵုင်ႇၵုၼ်းမုၼ်ငဝ်း တီႈလႆႈႁဵတ်းႁၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မျႃႉထွၵ်ႈမျွၵ်ႈပၼ် ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ယူႇလီမၢၵ်ႈမီးယဝ်ႉၼႆၵေႃႈ ႁႂ်ႈလႆႈႁူပ်ႉထူပ်းထိုင်ၺႃး သၼ်ႇတြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽႅၼ်ႇလိၼ်ဝႆ ၼိူဝ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈၵုင်းထဵပ်ႈ ႁဵတ်းလုၵ်ႈၸၢင်ႈ ၵူႈဝၼ်းၵူႈၼႂ် ၵူႈၶမ်ႈၵူႈၶၢဝ်းၵူႈၶိင်ႇ ႁဵတ်းလုၵ်ႈလဵင်ႉ ႁႂ်ႈပေႃႈလဵင်ႉၸႂ် လဵင်ႉၽူဝ်လဵင်ႉမေးပေႃးဢိမ်ႇ ယၢပ်ႇတီႈၼေႃႈ တွၼ်ႈတႃႇပီႈၼွင်ႉတႆး လႄႈ မႆႈၼိူဝ်လိၼ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈမိူင်းထႆး မၢင်ၸိူဝ်းၵေႃႈလႆႈထူပ်းတၢင်းၵူဝ် တၢင်းၶူဝ်တၢင်းႁွင်ႉ